မႂ်ႇသုင်ၵူႈၵေႃႉၶႃႈ။ ၶေႃႈၵႂၢမ်းဢၼ်ဝႃႈၼႆႉ ႁဝ်းလူဝ်ႇလႆႈတူၺ်းဢွင်ႈတီႈမၼ်း ႁဝ်းလူဝ်ႇလႆႈတူၺ်းၵူၼ်းသေ ၸင်ႇၵွႆႈလၢတ်ႈၼႄ။ မၢင်ပွၵ်ႈၼႆႉ ႁဝ်းၵႆႉလၢတ်ႈဝႃႈ ၶေႃႈၵႂၢမ်းဢၼ်ၼႆႉၵေႃႈ ၵဝ်လၢတ်ႈတေႃႇတႆးၵေႃႉၵဝ်ၸိူင်ႉၼႆၵူၺ်းလူး၊ ၵဝ်ၸႂ်ႉမႃးၸိူင်ႉၼႆၵူၺ်းလူး၊ ၽႂ်ဢမ်ႇဝႃႈသင် ႁဝ်းၵႆႉၸႂ်ႉဢၼ်ၼႆႉယူႇ။ ၵူၺ်းၵႃႈ မိူဝ်ႈဝႃႈႁဝ်းၵႂႃႇလၢတ်ႈတေႃႇၵူၼ်းတၢင်ႇၵေႃႉယဝ်ႉၼၼ်ႉတႄႉ ၵွပ်ႈမၼ်းဢမ်ႇၸႂ်ႈၵူၼ်းၵေႃႉလဵဝ်ဢၼ်ထွမ်ႇလႄႈ ပေႃးပဵၼ်ၶေႃႈၵႂၢမ်းဢမ်ႇပေႃးလီ ထွမ်ႇဢမ်ႇပေႃးၶႅမ်ႉ ပေႃးၼႆၸိုင် ႁဝ်းယႃႇပေၵႂႃႇလၢတ်ႈမႅၼ်ႈၼႆ။ ပေႃးႁဝ်းလၢတ်ႈမႅၼ်ႈ ပိူၼ်ႈၵႆႉၸၢၼ်ႈၸၢင်ႈဢဝ်ယူႇတီႈၼႆႈသေ ၶႃႈတေမႃးၶႆႈၼႄ ဢပုမ်ႇဢွၼ်ႇၼိုင်ႈ။ မီးတႃႇပွၵ်ႈၼိုင်ႈ ၸင်ႇမီးလိင်းတူဝ်ၼိုင်ႈယူႇ။ လိင်းတူဝ်ၼႆႉ ပေႃးၵၢင်ဝၼ်းမႃး ၵႆႉမႃးလဵၼ်ႈတႂ်ႈတူၼ်ႈမႆႉလူင်တူဝ်ၼိုင်ႈ။ ဢၼ်ပဵၼ်ႁိမ်းတႂ်ႈငဝ်ႈတူၼ်ႈမႆႉၼၼ်ႉၵေႃႈ ၸင်ႇမီးၵႂၢႆးဢၼ်တူဝ်ၼိုင်ႈ ၵႆႉမႃးၼွၼ်းယူႇ။ မိူဝ်ႈဝႃႈၵႂၢႆးဢၼ်ၼၼ်ႉ မႃးၼွၼ်းတႂ်ႈတူၼ်ႈမႆႉဢၼ်ၼၼ်ႉယဝ်ႉတႄႉ ဢၼ်ပဵၼ်လိင်းၼႆႉ ၸင်ႇလူင်းၵႂႃႇသေ ၵႂႃႇလဵၼ်ႈၵႂၢႆးၼၼ်ႉ ၵျွၵ်းၶီႇၸွမ်းႁူဝ်မၼ်း ၵျွၵ်းၸွမ်းတူဝ်မၼ်း လဵၼ်ႈဝၢၼ်ႇႁူဝ်မၼ်း ၸၼ်ႁၢင်မၼ်း ႁဵတ်းၼႆသေ လဵၼ်ႈၵႂႃႇယူႇ။ ၵူၺ်းၵႃႈ ၵႂၢႆးဢၼ်ၼႆႉ ပဵၼ်ၵႂၢႆးဢၼ်ၸႂ်လီလႄႈ ဢမ်ႇႁဵတ်းသင်တင်းမၼ်း။ ႁဵတ်းၼၼ်ၵူၺ်းၼင်ႇၵဝ်ႇ ထိုင်ၼင်ႇဝၼ်းၼိုင်ႈမႃး လိင်းဢၼ်ၼႆႉၵေႃႈ မႃးၶိုၼ်းမိူၼ်ၵဝ်ႇသေ မႃးလဵၼ်ႈတီႈတူၼ်ႈမႆႉဢၼ်ၼၼ်ႉ။ ၵမ်းၼၼ်ႉ ၸင်ႇမီးၵႂၢႆးဢၼ်ပဵၼ်ထႅင်ႈတူဝ်ၼိုင်ႈ မႃးၼွၼ်းလိုဝ်ႈတႂ်ႈတူၼ်ႈမႆႉဢၼ်ၼၼ်ႉယူႇ။ မိူဝ်ႈဝႃႈၵႂၢႆးဢၼ်ၼၼ်ႉ မႃးၼွၼ်းလိုဝ်ႈယဝ်ႉၵေႃႈ လိင်းဢၼ်ၼႆႉၵေႃႈ ႁဵတ်းမိူၼ်ၵဝ်ႇၵူၺ်း ၸင်ႇမႃးလဵၼ်ႈၵႂၢႆးဢၼ်ၼၼ်ႉ မႃးၵျွၵ်းလဵၼ်ႈ မႃးၸၼ်ဝၢၼ်ႇႁူဝ်မၼ်းလဵၼ်ႈ မႃးၵျွၵ်းၶီႇၸွမ်းႁူဝ်မၼ်းလဵၼ်ႈ။ မိူဝ်ႈဝႃႈမၼ်းမႃးၵျွၵ်းၶီႇၸွမ်းႁူဝ်မၼ်းလဵၼ်ႈယဝ်ႉတႄႉ ၵွပ်ႈဢမ်ႇၸႂ်ႈၵႂၢႆးဢၼ်ၸႂ်လီယဝ်ႉလႄႈ ၸင်ႇဢဝ်ၶဝ်ၼၼ်ႉ ၶႅၵ်ႇသႂ်ႇပုမ်မၼ်းသေ လႆႈတၢႆၵႂႃႇတီႈၼၼ်ႈယူႇ။ ဢေႃႈၶႃႈ ဢၼ်ၼႆႉ ဢပုမ်ႇႁူဝ်ၼႆႉ မၼ်းပၼ်ႁဝ်းတွၼ်ႈသွၼ်သင်လႃႇ ပေႃးၼႆၸိုင် မၢင်ပွၵ်ႈၼႆႉ ၶေႃႈၵႂၢမ်းဢၼ်တီႈႁဝ်းၸႂ်ႉယူႇ ႁဝ်းလၢတ်ႈယူႇၼၼ်ႉ မၼ်းပဵၼ်ၶေႃႈၵႂၢမ်းဢမ်ႇပေႃးလီထွမ်ႇ။ ၶေႃႈၵႂၢမ်းဢၼ်ဢမ်ႇလီထွမ်ႇ ဢၼ်ၵျၢမ်းဢိတ်းဢိတ်းၼၼ်ႉ ႁဝ်းလၢတ်ႈတေႃႇၵူၼ်းၼႂ်းႁိူၼ်းႁဝ်း တႆးၵေႃႉႁဝ်း ဢမ်ႇပဵၼ်သင်သေတႃႉ ၵူၺ်းၵႃႈ မိူဝ်ႈႁဝ်းၵႂႃႇလၢတ်ႈတေႃႇၵူၼ်းတၢင်းၼွၵ်ႈ ဢၼ်ဢမ်ႇယၢမ်ႈႁၼ်ႁဝ်း ဢမ်ႇယၢမ်ႈထူပ်းႁဝ်းၼၼ်ႉ ၶဝ်တေဝႃႈႁဝ်း ၶဝ်တေၸၢၼ်ႈၸၢင်ႈႁဝ်းယူႇ။ မၼ်းမိူၼ်ႁိုဝ်လႃႇ မၼ်းမိူၼ်ၵူၼ်းတီႈဢမ်ႇယၢမ်ႈၺႃးၵႂၢမ်းလႃႇသေပွၵ်ႈလႄႈ ၵူၼ်းဢၼ်ၵႆႉၺႃးၵႂၢမ်းလႃႇၼၼ်ႉ ပေႃးၶဝ်ထွမ်ႇမႃး တေဢမ်ႇမိူၼ်ၵၼ်။ ၵူၼ်းဢၼ်ၵႆႉၺႃးပိူၼ်ႈလႃႇလႆႈဝႃႈတၢၼ်ႇႁိုဝ်ၵေႃႈ မၼ်းတေဢမ်ႇပေႃးၶဝ်ႈၸႂ်ၵႃႈႁိုဝ်။ ၵူၺ်းၵႃႈ ပေႃးၺႃးၵူၼ်းဢၼ်ဢမ်ႇယၢမ်ႈၺႃးလႃႇသေပွၵ်ႈတႄႉ ၵႂႃႇဝႃႈဢိတ်းဢွတ်းဢွၼ်ႇၵူၺ်းၵေႃႈ မၼ်းတေၸၢၼ်ႈၸၢင်ႈၼိူဝ်ႁဝ်း။ ၵွပ်ႈၼၼ် ၵူၼ်းဢၼ်ဝႃႈၼႆႉ လူဝ်ႇလႆႈမေႃတူၺ်းၵူၼ်းသေလၢတ်ႈ၊ ယႃႇပေဢဝ်ၼႂ်းၸႂ်ၸဝ်ႈၵဝ်ႇၶႂ်ႈလၢတ်ႈၼၼ်ႉ မီးၸိူင်ႉႁိုဝ်ၵႂႃႇဝႃႈၸိူင်ႉၼၼ်၊ ႁႂ်ႈမေႃတူၺ်းၵူၼ်းသေလၢတ်ႈၵႂၢမ်းၼႆ။ ဢေႃႈၶႃႈ ဝူၼ်ႉဝႃႈ ၶႅပ်းမၼ်းၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၶႃႈႁဝ်း ၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။